မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ထိုင်မႃးၼႂ်းလိူၼ် 8 လွင်ႈ 10 ၶမ်ႈ ပီသႃႇသၼႃႇ 2558၊ ပီတႆးႁဝ်းၶႃႈ 2109 ၼီႈ၊ ပီၵေႃးၸႃႇ 1376၊ တူၵ်းမႅၼ်ႈၺႃး ဝၼ်းထီႉ 10 လိူၼ်ၸူႇလၢႆႇ 2015 မႅၼ်ႈၼႂ်းဝၼ်းသုၵ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ၊ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်း ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ၊ ဢၼ်ပဵၼ်ယူႇတေႃႈလဵဝ်ၼႆၶႃႈ။ ဢူးတဵင်းၸဵင်ႇ လၢတ်ႈဝႃႈ တေၶတ်းၸႂ်လူင်းလၢႆးမိုဝ်းၵိုတ်းယိုဝ်း မိူဝ်ႈပႆႇထိုင်ပၢင်လိူၵ်ႈတင်ႈ 2015 ၼႆႉၼႆၶႃႈဢေႃႈ။ ၽွင်းမိူဝ်ႈတိုၵ်ႉငူပ်ႉငီႉ တေတူၵ်းလူင်းၵိုတ်းယိုဝ်းပတ်းပိုၼ်ႉ ၸိုင်ႈမိူင်း လိၵ်ႈႁူမ်ႈမၢႆ NCA ၼၼ်ႉၼႆၵေႃႈ ၸွမ်ၸိုင်ႈဢူးတဵင်းၸဵင်ႇ လၢတ်ႈဝႃႈ တေၶတ်းၸႂ်ႁႂ်ႈလူင်းလၢႆးမိုဝ်းလႆႈ ၽွင်းမိူဝ်ႈပႆႇထိုင်ပၢင်လိူၵ်ႈတင်ႈ 2015 ၼၼ်ႉၼႆၶႃႈ။ ၸွမ်ၸိုင်ႈဢူးတဵင်းၸဵင်ႇ မွၵ်ႇလၢတ်ႈၶေႃႈၵႂၢမ်းၼႂ်းရေႇတီႇယူဝ်ႇၵႂႃႇ မိူဝ်ႈဝၼ်းထီႉ 9 လိူၼ်ၸူႇလၢႆႇ 2015 ၼၼ်ႉဝႃႈ ဢဝ်ၵုင်ႇမုၼ်ၸွမ်း ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ဢၼ်မီးၼမ်ႉၸႂ်သေ ၶတ်းၸႂ်ႁဵတ်းသၢင်ႈလွင်ႈငမ်းယဵၼ်မႃး တေႃႇထိုင်ႁွတ်ႈမွၵ်ႈၵႃႈၼႆႉၼႆ ႁဝ်းၶႃႈၵေႃႈ တေသိုပ်ႇၶတ်းၸႂ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA မိူဝ်ႈပႆႇထိုင်ပၢင်လိူၵ်ႈတင်ႈ 2015 ၼၼ်ႉၼႆ လႆႈလၢတ်ႈၵႂႃႇၸိူင်ႉၼႆၶႃႈဢေႃႈ။ ၼွၵ်ႈသေၼၼ်ႉ တွၼ်ႈတႃႇတေမူၼ်ႉမႄးမၢႆမီႈ ပိူင်ငဝ်ႈပိုင်းမိူင်း 2008 ၼၼ်ႉၼႆၵေႃႈ တေလႆႈတႄႇတီႈပၢင်ဢုပ်ႇဢူဝ်းၵၢၼ်မိူင်းသေ ၸင်ႇပဵၼ်မႃးၼႆၶႃႈ။ ၼႂ်းၼၼ်ႉ ဢူးတဵင်းၸဵင်ႇ လၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈ တေမူၼ်ႉမႄး မၢႆမီႈပိူင်ငဝ်ႈပိုင်းမိူင်း 2008 ၼၼ်ႉ တီႈတႄႉမၼ်း ပိူင်ငဝ်ႈပိုင်းမိူင်းၼႆႉ လႆႈတူၺ်းၸွမ်းငဝ်းလၢႆးၶၢဝ်းယၢမ်း ပဵၼ်ဝႆႉၸိူင်ႉႁိုဝ်ယူႇ၊ ၵၢၼ်မိူင်းတေႃႈလဵဝ် ပဵၼ်ဝႆႉၸိူင်ႉႁိုဝ်ယူႇၼႆသေ လႆႈတႅမ်ႈႁႂ်ႈမၼ်းၵိုင်ႇငၢမ်ႇမႅၼ်ႈၵၼ်ၵႂႃႇ။ တႃႇတေမူၼ်ႉမႄးလႆႈ မၢႆမီႈ 2008 ၼၼ်ႉၼႆၵေႃႈ တေမႃးၵဵဝ်ႇၵပ်းပႃး ၼႂ်းတွၼ်ႈၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် ၶၵ်ႉတွၼ်ႈဢၼ်ၵဵဝ်ႇၵပ်းၵၢၼ်မိူင်းၼၼ်ႉ ၶၵ်ႉတွၼ်ႈတႃႇတေပိၼ်ႇလႅၵ်ႈလၢႆႈပိူင်ငဝ်ႈပိုင်းမိူင်းၼၼ်ႉၵေႃႈ တေၶဝ်ႈပႃးၼႂ်းၼႆႉယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼွၵ်ႈသေၼၼ်ႉ ပၢင်လိူၵ်ႈတင်ႈ 2015 ၼႆႉ တေလိူၵ်ႈတင်ႈႁႂ်ႈပဵၼ်လွင်ႈၽဵင်ႇပဵင်းၼႆ ၸွမ်ၸိုင်ႈဢူးတဵင်းၸဵင်ႇ ပၼ်ၶေႃႈမၼ်ႈၵႅၼ်ႇၼႅၼ်ႈၼႃၵႂႃႇ ၸိူင်ႉၼင်ႇၼႆၶႃႈဢေႃႈ။ သိုပ်ႇသေၼၼ်ႉၵေႃႈ မိူဝ်ႈပႆႇထိုင်ပၢင်လိူၵ်ႈတင်ႈ 2015 ၼႆႉၼႆၵေႃႈ တေၶတ်းၸႂ်ႁႂ်ႈလႆႈလူင်းလၢႆးမိုဝ်း တူၵ်းလူင်းၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း ၼႂ်းလိၵ်ႈႁူမ်ႈမၢႆ NCA ၼၼ်ႉၼႆၶႃႈ။ ပၢင်လိူၵ်ႈတင်ႈၼႆႉၼႆၵေႃႈ တေတႄႇၸတ်းႁဵတ်းၼႂ်းလိူၼ် 11 လွင်ႈ 12 ၶမ်ႈ မႅၼ်ႈၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ 2015 တူၵ်းမႅၼ်ႈၺႃးၼႂ်းဝၼ်းဢႃးတိတ်ႉ ၼႆ ၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 8 လိူၼ် 7 2015 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ၊ သိုပ်ႇသေလႄႈၼႆႉၼႆၵေႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈ ၶၢဝ်ႇဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်းသိုၵ်းၶၢင် သိုၵ်း KIA ၼႆၶႃႈ ၵႂႃႇပႂ်ႉၺွပ်းၵူၼ်းဝၢၼ်ႈၼႆၶႃႈၼေႃႈ ၸိူဝ်းဢၼ်ႁဵတ်းၵၢၼ်သေ ပွၵ်ႈမႃးၶိုၼ်းႁိူၼ်းၼၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ် 7 2015 ယၢမ်း 6 မူင်း 50 မိၼိတ်ႉ ပူၼ်ႉမႃးၼၼ်ႉၼႆၵေႃႈ သိုၵ်းၶၢင် KIA တပ်ႉမႆႇၸၢင်ႇယၢင် ပႂ်ႉတီႉၺွပ်းၵူၼ်းဝၢၼ်ႈ ဢၼ်ၵႂႃႇႁဵတ်းၵၢၼ် တီႈၼႂ်းဝၢၼ်ႈၵုင်းသႃႇ ဢိူင်ႇလွႆၸေႊ ၸႄႈဝဵင်းမိူင်းမွၵ်ႇထႅင်ႈၼႆၶႃႈ။ သိုၵ်းၶၢင်ၼႂ်းတပ်ႉမႆႇၸၢင်ႇယၢင် ၽူႈၵွၼ်းလုမ်းမႆႇၸၢင်ႇယၢင် သၼ်းလုမ်းႁွင်ႉ မွၵ်ႇၶမ်း ၸႂ်ႉၵူၼ်းသိုၵ်းမၼ်းသေ မႃးပႂ်ႉတီႉၺွပ်းၵူၼ်းဝၢၼ်ႈ ၸိူဝ်းဢၼ်ၵႂႃႇႁဵတ်းၵၢၼ် ပွၵ်ႈမႃးၶိုၼ်းႁိူၼ်းၸိူဝ်းၼၼ်ႉ တွၼ်ႈတႃႇတေၵႂႃႇဢဝ်ႁဵတ်းၵၢၼ်ပၼ်ၶဝ် ဝႃႈၼႆၶႃႈဢေႃႈ။ သိုၵ်းၶၢင်ၸိူဝ်းၼႆႉၼႆၵေႃႈ ဢွၼ်ဢဝ်ႁႅင်းသိုၵ်းႁူၵ်းၵေႃႉသေ မႃးပႂ်ႉတီႈႁူဝ်ဝၢၼ်ႈႁၢင်ဝၢၼ်ႈ ၼႂ်းဝၢၼ်ႈၵုင်းသႃႇ ဢိူင်ႇလွႆၸေႊ ၸႄႈဝဵင်းမိူင်းမွၵ်ႇ မိူဝ်ႈၽွင်းပိူၼ်ႈလိုဝ်ႈၵၢၼ်သေ တေပွၵ်ႈမႃးၶိုၼ်းႁိူၼ်းၼၼ်ႉၼႆၶႃႈ။ ၵူၺ်းဢမ်ႇတၼ်းၺွပ်းလႆႈၵူၼ်းဝၢၼ်ႈသေၵေႃႉၼင်ႇၵဝ်ႇၼႆ ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းမိူင်းမွၵ်ႇၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇႁဝ်းၶႃႈ ၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းဝၢၼ်ႈၵေႃႈ ပေႃးလႆႈႁူႉငိၼ်းဝႃႈ သိုၵ်းၶၢင်ၶဝ်မႃးပႂ်ႉယဝ်ႉၼႆ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ဢမ်ႇပႆႇလႆႈၵိၼ်ၼမ်ႉၵိၼ်ၶဝ်ႈၶမ်ႈသေ လႆႈပၢႆႈၵႂႃႇမူၵ်းဝႆႉၼႂ်းသူၼ်ဢွႆႈ၊ မၢင်ၸိူဝ်းၵေႃႈ ပၢႆႈၵႂႃႇတီႈႁိူၼ်းပီႈၼွင်ႉၽႂ်မၼ်း တီႈမိူင်းၶႄႇၼႆၶႃႈ။ မၢင်ၸိူဝ်းၵေႃႈ ပၢႆႈၵႂႃႇၼွၼ်းၼႂ်းလူတ်ႉၼႂ်းၵႃး တီႈႁိမ်းတၢင်းဢၼ်ၵိုတ်းဝႆႉၼၼ်ႉၼႆၶႃႈဢေႃႈ။ သိုၵ်းၶၢင်ၸိူဝ်းၼႆႉၼႆၵေႃႈ မႃးပႂ်ႉတီႉၺွပ်းၵူၼ်းဝၢၼ်ႈ ၼႂ်းဝၢၼ်ႈၵုင်းသႃႇၼႆႉ ယူႇတင်းၶိုၼ်း၊ ထိုင်ၵၢင်ၼႂ်မႃး ၶဝ်ၸင်ႇပွၵ်ႈၶိုၼ်းသေ ၵူၼ်းဝၢၼ်ႈၵေႃႈ ၸင်ႇႁတ်းၶဝ်ႈဝၢၼ်ႈမႃး ႁင်းၽႂ်ႁင်းမၼ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈသိုၵ်းၶၢင်ၶဝ် မႃးပႂ်ႉတီႉၺွပ်းၵူၼ်းဝၢၼ်ႈပွၵ်ႈႁိူၼ်းၸိူင်ႉၼႆၼႆႉ ၵူၼ်းဝၢၼ်ႈၵေႃႉၼိုင်ႈၵေႃႈ ထတ်းသၢင်လၢတ်ႈၼႄဝႃႈ မိူဝ်ႈပူၼ်ႉမႃး ဢၼ်ၶၢင်ၶဝ်တီႉၺွပ်းၵူၼ်းဝၢၼ်ႈႁဝ်းၶႃႈသေ ၵႂႃႇႁုင်ၽၵ်းပၼ်ၶဝ်ၼၼ်ႉ ပေႃးတဵမ်လိူၼ်ယဝ်ႉ ႁႂ်ႈၵူၼ်းဝၢၼ်ႈႁဝ်းၶႃႈ ပၼ်ႇပုတ်ႈၵၼ်ၵႂႃႇၼႆၼၼ်ႉ ၵူၼ်းဝၢၼ်ႈႁဝ်းၶႃႈၵေႃႈ ဢမ်ႇၵႂႃႇသေၵေႃႉ။ ၵူၼ်းဝၢၼ်ႈႁဝ်းၶႃႈၵေႃႈ ၵူဝ်ဝႃႈ ပေႃးၵႂႃႇယဝ်ႉၼႆ ၶဝ်တေဢၢၼ်းဢဝ်တၢင်းဝၢၼ်ႈ ႁႂ်ႈၵူၼ်းၼႂ်းဝၢၼ်ႈႁဝ်းၶႃႈၼႆႉ ႁႂ်ႈၵႂႃႇပဵၼ်ၵူၼ်းၸႂ်ႉၶဝ်။ ၽႂ်ၵေႃႈဢမ်ႇယွမ်းပၼ်ႇပုတ်ႈၵၼ်ၵႂႃႇလႄႈ ၶဝ်တေမႃးၺွပ်း ယွၼ်ႉၶဝ်လၢတ်ႈဝႆႉဝႃႈ ပေႃးဢမ်ႇၵႂႃႇပၼ်ႇပုတ်ႈၵၼ်ၼႆ ၶဝ်တေမႃးတီႉၺွပ်း ဝႃႈၼႆၶႃႈဢေႃႈ။ သိုပ်ႇသေလႄႈၼၼ်ႉ လၢတ်ႈထႅင်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈဝႃႈ ၵူၼ်းဝၢၼ်ႈၸိူဝ်းဢၼ်ထုၵ်ႇၺႃးၺွပ်းၵႂႃႇ မိူဝ်ႈပွၵ်ႈဢွၼ်တၢင်းၼၼ်ႉ တီႈတႄႉ သိုၵ်းၶၢင်ၶဝ်ဢၢၼ်းဢဝ်ၵႂႃႇပႂ်ႉ ပၼ်တပ်ႉၶၢင်ၶဝ်။ ၵူၺ်းၵႃႈဝႃႈ ယွၼ်ႉလၢႆၽၢႆႇလၢႆတၢင်း ႁူႉၸွမ်းၵႂႃႇလႄႈ ၸင်ႇလႅၵ်ႈလၢႆႈပဵၼ်ၵႂႃႇ ႁုင်ၶဝ်ႈၽၵ်းပၼ်ၶဝ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇၼႆၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶႃႈႁဝ်းထႅင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ။